ၸွင်ႇယၢမ်ႈထၢင်ႇပိူင်ႈဝႃႈ မီးလၢႆၵေႃႉယၢမ်ႈယွၼ်းသူးဝႃႈ ယွၼ်းႁႂ်ႈၵိူတ်ႇၼႂ်းပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉ တေႁူႉႁၼ်တြႃးလႆႈငၢႆႈၼၼ်ႉၼႆ ၸွင်ႇမီးလၢႆၵေႃႉယၢမ်ႈလႆႈထွမ်ႇလႄႈ ယၢမ်ႈထၢင်ႇပိူင်ႈၵၼ်ၽွင်ႈဝႃႈ တေၸႂ်ႈတႄႉယူႇႁႃႉၼႆ ပေႃးၶႂ်ႈႁူႉ ယႃႇပေလိုမ်းထွမ်ႇဝီႇတီႇဢူဝ်ႇၼႆႉသုတ်းသေ ယႃႇပေလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ဝႆႉပၼ်ၶျွင်ႈယူႇထုပ်ႉႁဝ်းၶႃႈ ယႂ်ႇၼမ်သေၵမ်း။ ႁဝ်းမႃးထွမ်ႇၸွမ်းၵၼ်ၶႃႈ။ ဢေႃႈၶႃႈ ၵူၼ်းၸိူဝ်းဢၼ်ၵိူတ်ႇၼႂ်းပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉၼႆႉ တေႁူႉႁၼ်တြႃးလႆႈငၢႆႈ ၸႂ်ႈႁိုဝ်ဢမ်ႇ။ ၼႂ်းပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉ ၽြႃးပဵၼ်ၸဝ်ႈႁဝ်းလႆႈလၢတ်ႈဝႆႉ တေပဵၼ်ပၢၼ်ဢၼ်မီးၸဝ်ႈဢရိယႃႇတင်းၼမ်လႄႈ ၵူၼ်းတေမီးတၢင်းသိူဝ်းတၢင်းမူၼ်ႈၸႂ်တင်းၼမ် တေဢမ်ႇမီးတၢင်းတုၵ်ႉၶ လွင်ႈမႆႈၶီသင် တေမီးလွင်ႈပဵင်းပေႃးႁၢၼ်ႉၸႂ် ၸွမ်းလွင်ႈပဵၼ်ယူႇတူဝ်ၵဝ်ႇ ဢမ်ႇမီးလွင်ႈတဵၵ်းတဵင်ၵၼ် တေမီးၵူၼ်းလီမိူၼ်ၵၼ်မူတ်း ဢမ်ႇမီးလွင်ႈမိူၵ်ႈလိူင်ႇသင် ၵူၼ်းတေႁၢင်ႈလီမိူၼ်ၵၼ်မူတ်း ယူႇၸွမ်းၵၼ်မီးတၢင်းသိူဝ်း။ လႄႈ ၼိုင်ႈၶေႃႈ ဢၼ်ၵူၼ်းၼႂ်းၸၢဝ်းပုတ်ႉထသႃႇသၼႃႇႁဝ်း တေယွၼ်းသူးၵၼ် ၼၼ်ႉၵေႃႈပဵၼ် သႃႇထု ယွၼ်းႁႂ်ႈလႆႈၵႂႃႇပဵၼ်တပႄး လႆႈၵႂႃႇၵိူတ်ႇၼႂ်းပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉၼၼ်ႉသေၵမ်းၵူၺ်း။ ၸွင်ႇႁူႉယူႇႁိုဝ် သင်ၵိူတ်ႇၼႂ်းပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉဢမ်ႇၶိုတ်း တေလႆႈၵႂႃႇၵိူတ်ႇပဵၼ် ဝိၼ်ႇၺၢၼ်ႇပၼ်ႇတူင်ႇ ဢမ်ႇႁူႉႁိုင်ၵႃႈႁိုဝ် တေၵႂႃႇၵိူတ်ႇပဵၼ်ၶုၼ်ၽီပႂ်ႉႁိုဝ် ဢမ်ႇၼၼ် တေၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇၶဝ်ၼၼ်ႉႁိုဝ် တေတူၵ်းငရၢႆးႁိုဝ်ၵေႃႈဢမ်ႇႁူႉ။ လူင်ပူႇလုၼ်ႈၸဝ်ႈယၢမ်ႈၶႆႈဝႆႉဝႃႈ မီးၵူၼ်းၵေႃႇမွၵ်ႇၸဝ်ႈဝႃႈ ဢမ်ႇလူဝ်ႇၼင်ႈသမႃႇထိ ဢမ်ႇလူဝ်ႇၵျၢင်ႉၵၢၼ်ဝိပသ်သၼႃႇသင် ႁဵတ်းၵၢၼ်လီၼမ်ၼမ်လႄႈ ထွမ်ႇတြႃး တေၵႂႃႇၵိူတ်ႇၼႂ်းပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉ။ ပေႃးထူပ်းၽြႃးပဵၼ်ၸဝ်ႈဢရိမိတ်ႉတေယႃႉယဝ်ႉ ထွမ်ႇတြႃးဢိတ်းဢွၼ်ႇၵေႃႈ တေပဵၼ်ၸဝ်ႈရႁၼ်းတႃႇ ၸႂ်ႉဢမ်ႇလႆႈၵူၼ်းမိူၼ်ၼႆ ယွၼ်ႉမၼ်းထၢင်ႇလဵၵ်ႉ တေမိူဝ်ႈလဵဝ်ၵႂႃႇ တႃႇတေထိုင်ၼႂ်းပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉၵေႃႈ လႆႈႁွမ်တွမ်ၸူႉလွင်ႈထၢင်ႇလဵၵ်ႉဝႆႉၼမ်ယဝ်ႉ။ သင်ထူပ်းၽြႃးပဵၼ်ၸဝ်ႈဢရိမိတ်ႉတေယႃႉၵေႃႈ ၸဝ်ႈဢမ်ႇသွၼ်ပၼ် ယွၼ်ႉသွၼ်ဢမ်ႇပေႉလႆႈ တေပဵၼ်မွၵ်ႇမူဝ်တႂ်ႈၼမ်ႉ။ ပေႃးၸိူင်ႉၼၼ် တေႁဵတ်းသင်ၵေႃႈ မၼ်းတေမီးလွင်ႈတၢင်း ၶႃႈဢမ်ႇၸႂ်ႈဝႃႈ တေႁဵတ်းၵုသူဝ်ႇၼမ်ၼမ်သေ ၸႃႇၵၼမ်ၼမ် တေႁူႉႁၼ်တြႃးလႆႈငၢႆႈ။ ယွၼ်ႉၵူၼ်းဢၼ်ႁၼ်တြႃးၼႂ်းၸၢတ်ႈၼႆႉ ၶဝ်ဢမ်ႇလႆႈႁဵတ်းမႃးၸၢတ်ႈလဵဝ်ၵူၺ်း ၶဝ်ႁွမ်မႃးႁိုင် တဵမ်မိူဝ်ႈၸၢတ်ႈပူၼ်ႉမႃးၼၼ်ႉယဝ်ႉ ၶဝ်ၸင်ႇလႆႈႁူႉႁၼ်တြႃးၼႂ်းၸၢတ်ႈၼႆႉ။ ၸုမ်းႁဝ်းဢမ်ႇႁွမ်မိူဝ်ႈလဵဝ်ၼႆႉ ၸၢတ်ႈဢၼ်တေမႃးၵေႃႈ ၸၢင်ႈတေႁၢႆႉႁႅင်း။ ပေႃးၸိူင်ႉၼၼ် တေလႆႈၽိုၵ်းၵျၢင်ႉၵၢၼ်ဝိပသ်သၼႃႇ ႁူႉၸွမ်းသတိဝႆႉ ယူတ်းယႃၸႂ်ၵႂႃႇတိၵ်းတိၵ်းယဝ်ႉ မၵ်ႉၽူဝ်ႇၼိပ်ႉပၢၼ်ႇတေပဵၼ်မႃးလႆႈ။ ပေႃးႁဵတ်းၸၢတ်ႈၼႆႉယဝ်ႉ ယင်းဢမ်ႇပဵၼ် ၸၢတ်ႈတေမႃး မၼ်းၵေႃႈတေငၢႆႈၶိုၼ်ႈ။ သင်ႁဝ်းၵႂႃႇႁူပ်ႉထူပ်းၼႂ်းပၢၼ် ၽြႃးပဵၼ်ၸဝ်ႈဢရိမိတ်ႉတေယႃႉ ႁဝ်းၵႂႃႇၵျၢင်ႉၵၢၼ်ထႅင်ႈ ႁဝ်းၵေႃႈတေၸၢင်ႈၵႂႃႇလႆႈဝႆးယူႇ။ ၵူၺ်းသင်ႁဝ်းဢမ်ႇၽိုၵ်းသင်သေ ၵႂႃႇၵိူတ်ႇၼႂ်းပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉ ၸဝ်ႈၵေႃႈတေဢမ်ႇပေႉသွၼ်လႆႈ။ ယွၼ်ႉၵူၼ်းတေထူပ်းမၵ်ႉၽူဝ်ႇလႆႈ တေလႆႈမီးပႃႇရမီႇဢၼ်တဵမ်ထူၼ်ႈ ဢမ်ႇၸႂ်ႈဝႃႈတေၵႂႃႇထူပ်းထူပ်း ပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉယဝ်ႉ တေလႆႈပူၼ်ႉလွတ်ႈၵူႈၵေႃႉလႄႈ ယႃႇလိုမ်း ၽြႃးပဵၼ်ၸဝ်ႈဢရိမိတ်ႉတေယႃႉ ၸဝ်ႈၼႆႉမႃးၸွမ်းၸႂ်ဢၼ်သုင်သုတ်း။ ပေႃးၸိူင်ႉၼၼ် ၸၢမ်းထၢမ်တူဝ်ၵဝ်ႇၶိုၼ်း ဝႃႈႁဝ်းၼႆႉ ပႆၸွမ်းလင်ၸဝ်ႈပေႉလႆႈယူႇႁိုဝ်။ ၸၢမ်းဝူၼ်ႉတူၺ်းဝႃႈ ၸွင်ႇႁဝ်းမီးတၢင်းၶတ်းၸႂ်ၼမ်ယူႇႁႃႉ ပႆၸွမ်းထမ်ႇမလႆႈယူႇႁႃႉ။ သင်ၵူၼ်းၸႂ်ဢူၼ်ႈဢွၼ်ႇ ႁဝ်းတေၵႂႃႇၵိူတ်ႇၼႂ်းပၢၼ်ၼၼ်ႉလႆႈယၢပ်ႇတႄႉ။ လူင်ပေႃႈတႃႇမူဝ်ႉၶျူဝ်း ၸဝ်ႈယၢမ်ႈႁေႃးဝႆႉဝႃႈ ႁဝ်းမႃးၶႄႉပၢၼ်မိူဝ်ႈလဵဝ်ငၢႆႈယဝ်ႉ ယွၼ်ႉၽြႃးပဵၼ်ၸဝ်ႈၵေႃးတမ ပၢၼ်မိူဝ်ႈလဵဝ်မီးပိင်ႇၺႃႇၼမ်တႄႉ ယွၼ်ႉၸဝ်ႈမႃးသၢႆပိင်ႇၺႃႇထမ်ႇမဢၼ်ၸႅင်ႈလႅင်းလီ ပႆၸွမ်းလင်ၸဝ်ႈယဝ်ႉ မီးသိၼ်သမႃႇထိ မီးပိင်ႇၺႃႇ ၵူႈၶၢဝ်းယၢမ်း မၵ်ႉၽူဝ်ႇတေပဵၼ်မႃး။ ပေႃးႁဵတ်းၸၢတ်ႈၼႆႉတဵမ်တီႈယဝ်ႉ ယင်းပႆႇလႆႈ ၸၢတ်ႈတေမႃးမၼ်းၵေႃႈတေငၢႆႈ။ သင်ႁဝ်းမုင်ႈမွင်းဝႃႈ ၶႂ်ႈၵႂႃႇၵိူတ်ႇၼႂ်းပၢၼ်ၽြႃးပဵၼ်ၸဝ်ႈဢရိမိတ်ႉတေယႃႉၵူၺ်းၼႆၸိုင် ႁဝ်းတေႁဵတ်းႁိုဝ်ပဵၼ်တပႄးၽြႃးပဵၼ်ၸဝ်ႈၵေႃးတမယဝ်ႉလႃႇ။ ဢမ်ႇၸႂ်ႈႁႃႉ။ ပၢၼ်ၽြႃးပဵၼ်ၸဝ်ႈ ဢရိမိတ်ႉတေႇယႃႉ ဢမ်ႇလီဢမ်ႇၸႂ်ႈၶႃႈ။ ၵူၺ်းၸွင်ႇႁဝ်းတေမီးမုၼ်ၵၢမ်ႇပႃႇရမီႇ ၵႂႃႇၵိူတ်ႇၶိုတ်းလႄႈ ႁူပ်ႉထူပ်းၼႂ်းပၢၼ်ၼၼ်ႉၵူၺ်း။ ဢၼ်ၶႃႈၶႂ်ႈလၢတ်ႈယူႇမိူဝ်ႈလဵဝ်ၼႆႉ ၶႃႈၶႂ်ႈဝႃႈ ႁဝ်းမႃးၵိူတ်ႇၶိုတ်းပၢၼ်ၽြႃးပဵၼ်ၸဝ်ႈၵေႃးတမႃႉယဝ်ႉ ယႃႇပွႆႇႁႂ်ႈတိုဝ်ႉတၢင်းလီလႆႈလုတ်ႈမိုဝ်းၵႂႃႇငၢႆႈငၢႆႈ။ မိူဝ်ႈႁဝ်းမီးလၵ်ႉၶၼႃႇဢၼ်တဵမ်ထူၼ်ႈလႄႈ မီးပိင်ႇၺႃႇလီ ႁဝ်းတေလႆႈပႆၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈၵေႃးတမႃႉႁႂ်ႈလႆႈ။ ယႃႇပွႆႇႁႂ်ႈတိုဝ်ႉတၢင်းလီလႆႈလုတ်ႈမိုဝ်းၵႂႃႇ ယွၼ်ႉမိူဝ်ႈလဵဝ် ပဵၼ်ပၢၼ်သႃႇသၼႃႇႁိူဝ်ႈႁိူင်းယဝ်ႉ။ ႁႂ်ႈဢွၼ်ၵၼ်ၶတ်းၸႂ်ႁႃ သြႃႇဢၼ်တေၼႄတြႃးလႆႈၸႅင်ႈလႅင်းၼၼ်ႉသေ ႁဵတ်းၸွမ်းလႄႈ ၵျၢင်ႉၵၢၼ်ႁႂ်ႈလႆႈသေၵမ်း။ လိုၼ်းသုတ်း ယွၼ်းႁႂ်ႈၵူႈၵေႃႉ ႁူပ်ႉထူပ်းသဵၼ်ႈတၢင်းပူၼ်ႉလွတ်ႈၵၼ်ၵူႈၵေႃႉသေၵမ်း။ ဢေႃႈၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသပ်ႉသၶရၢႆႉသေ ပႂ်ႉတူၺ်းဝီႇတီႇဢူဝ်ႇၼႃႈၼၼ်ႉထႅင်ႈသေၵမ်း။ မႂ်ႇသုင်ၶႃႈ။